မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တေမီးယူႇသွင်တွၼ်ႈၼႆၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၾႃႉၽႃႇလူင်းမႃး ပိုၼ်ႉတီႈၵူၼ်းဢႅဝ်ႇလႄႇ ၼိူဝ်လွႆတီႈၼိုင်ႈ တၢင်းပွတ်းတွၼ်ႈမႄႈႁွင်ႈသွၼ်။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ဢွၼ်ႇယိင်းၵေႃႉၼိုင်ႈ ပဝ်ႇၶူၼ်ႁူဝ်သေ ၺႃးၾႆးလုတ်ႇ ထိုင်တီႈပေႃးလူႉသဵင်ႈသၢႆၸႂ်။ လႆႈႁူႉဝႃႈ ဢၼ်ပဝ်ႇၶူၼ်ႁူဝ်ၼၼ်ႉ သိုဝ်ႉမႃးတၢင်းဢွၼ်ႇလၢႆး ၵႃႈၶၼ်ထုၵ်ႇၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းလွင်ႈၾႃႉၽႃႇဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 10 ပီ 2025 ယၢမ်းႁူဝ်ၶမ်ႈ ဝၢႆးလင်သေ ၾူၼ်လူင်ႁႃႇယႂ်ႇႁႃႇလူင် တူၵ်းလူင်းမႃးယဝ်ႉၶႃႈၼေႃႈ။ တွင်ႉၾႃႉၵေႃႈပိုတ်ႇၶႃႈ။ ၵူၼ်းဢႅဝ်ႇလႄႇၶဝ် ၵူၼ်းတီႈဢၼ်ပိူၼ်ႈပႆၸွမ်းပႃႇၸွမ်းထိူၼ်ႇ လဵပ်ႈႁဵၼ်းသၽႃႇဝ တင်းၼမ်တင်းလၢႆၵေႃႈ ဢွၼ်ၵၼ်တူၺ်းတၢင်းႁၢင်ႈလီသၽႃႇဝ ဝၢႆးလင်ၾူၼ် ၼိူဝ်ယွတ်ႈလွႆ ပုၺ်ႈလူင် ဝၢၼ်ႈႁူၺ်ႈႁီႉ ဢိူင်ႇႁူၺ်ႈပူးလိင်း ၸႄႈဝဵင်းမိူင်း ၸႄႈတွၼ်ႈမႄႈႁွင်ႈသွၼ်။ ၶၢဝ်းယၢမ်းၵၢင်ၶမ်ႈ 6 မူင်းၶႃႈ မိူဝ်ႈၽွင်းတီႈၵူၼ်းဢႅဝ်ႇလႄႇၶဝ် ပိူၼ်ႈတိုၵ်ႉႁူမ်ၸူမ်းတူၺ်းသၽႃႇဝတၢင်းႁၢင်ႈလီယူႇၼၼ်ႉၼႆၵေႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၾႃႉၽႃႇလူင်းမႃး ၼႂ်းၵႄႈၵၢင်ၵူၼ်းဢႅဝ်ႇလႄႇၼၼ်ႉၵမ်းလဵဝ်ၼႆၶႃႈ။ ယဝ်ႉၵေႃႈ ၺႃးသႂ်ႇၼၢင်းယိင်းၵူၼ်းဢႅဝ်ႇလႄႇၵေႃႉၼိုင်ႈ ထိုင်တီႈပေႃးလိုမ်းတူဝ် မီးႁွႆး ၸွမ်းတူဝ်ၸွမ်းၶိင်း ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းဢႅဝ်ႇလႄႇ တၢင်ႇၵေႃႉတၢင်ႇၵူၼ်းၶႃႈ ပိူၼ်ႈၼႆႉၵေႃႈ လႆႈဢွၼ်ၵၼ်ၸွႆႈထႅမ် ပေႃးယဝ်ႉၵေႃႈ မီးလုၵ်ႈႁၢပ်ႇၶႃႈၼေႃႈ ၸွႆႈၵၼ်ဢဝ်တူဝ်မၼ်းၼၢင်းၶႃႈၼေႃႈ လူင်းမႃးၼင်ႇယၢပ်ႇၽိုတ်ႇ ၵွပ်ႈပိူဝ်ႈဝႃႈ သဵၼ်ႈတၢင်းမၼ်းယၢပ်ႇ မၼ်းပဵၼ်သဵၼ်ႈတၢင်းသၽႃႇဝ ၾူၼ်ၵေႃႈသမ်ႉတူၵ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၽိူဝ်ႇဝႃႈ ႁွတ်ႈထိုင်မႃး 7 မူင်းပၢႆ 45 ၵၢင်ၶမ်ႈၼႆၵေႃႈ ဢဝ်တူဝ်ၵူၼ်းမၢတ်ႇၸဵပ်းလူင်းမႃးထိုင်တီႈသဵၼ်ႈတၢင်းဝၢၼ်ႈႁူၺ်ႈႁီႉ ယဝ်ႉလႄႈ သိုပ်ႇသူင်ႇတေႃႇၵႂႃႇတီႈႁူင်းယႃသီသင်ဝၢၼ်း။ ၽိူဝ်ႇဝႃႈ ႁွတ်ႈထိုင်မႃး 8 မူင်းပၢႆ 45 မိၼိတ်ႉ ထိုင်ၵႂႃႇႁွင်ႈၶိုၵ်ႉၶၵ်ႉ တီႈႁူင်းယႃသီသင်ဝၢၼ်း တၢင်းၾၢႆႇမေႃယႃၶဝ်ၼႆၵေႃႈ လႆႈၸွႆႈထႅမ်ယူတ်းယႃပၼ်။ ၵူၼ်းမၢတ်ႇၸဵပ်းၼႆႉ လႆႈႁူႉဝႃႈ ပဵၼ်ၸၢဝ်းၸႄႈဝဵင်းထုင်ႉသူင် ၸႄႈတွၼ်ႈၼၶွၼ်းသီထမ်ႇမရၢတ်ႈ ဢႃႇယုမီး 30 ပီၼႆၶႃႈဢေႃႈ။ ၼႆၵေႃႈ ယွၼ်းႁႂ်ႈမၼ်းၼၢင်း လွတ်ႈၽေး ၸဵဝ်းႁၢႆၸဵဝ်းၶႅၼ်းဝႆးဝႆးသေၵမ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆၵေႃႈ လႆႈပိုင်ႈဢိင်ဢဝ်မႃးတီႈ 365 ဝၼ်း တီႈမႄႈႁွင်ႈသွၼ် ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေၵေႃႈ ၵမ်းၼႆႉ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈၸမ်တူဝ်ၼႆၶႃႈဢေႃႈ။ ၶိူင်ႈၸႂ်ႉၾႆးၾႃႉၶႃႈ။ လုၵ်ႈဢွၼ်ႇယိင်း ဢႃႇယု 10 ၶူပ်ႇ ထုၵ်ႇၺႃးၾႆးၾႃႉလုတ်ႇ ထိုင်တီႈပေႃးလူႉသဵင်ႈသၢႆၸႂ် မိူဝ်ႈဝၼ်းထီႉ 12 လိူၼ်ထူၼ်ႈ 10 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးဢွၼ်ႇယိင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ဢွၼ်ႇယိင်းဢေး ဢႃႇယုလႆႈ 10 ပီ ပဵၼ်လုၵ်ႈႁဵၼ်းၸၼ်ႉ ပေႃး 4 တီႈႁူင်းႁဵၼ်းတီႈၼိုင်ႈ တီႈၸႄႈဝဵင်းၵႃႇသင် ၸႄႈတွၼ်ႈပူႇရီႇရမ်ႇ ထုၵ်ႇၺႃးၾႆးၾႃႉလုတ်ႇ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 10 ပီ 2025 တီႈပူၼ်ႉမႃးၼၼ်ႉ။ ၼၢင်းၵႅဝ်ႈၼၽႃး လၢတ်ႈၼႄဝႃႈ မၼ်းၼၢင်းၼႆႉ ပဵၼ်ၵူၼ်းႁဵတ်းၵၢၼ်ၵႃႉၶၢႆ တီႈမိူင်းၵွၵ်ႇ ၵုင်းထဵပ်ႈ။ ဢွၼ်ၼႃႈၼႆႉၵေႃႈ လႆႈသိုပ်ႇၾူၼ်းၶိုၼ်းၵၼ်တင်းလၢၼ်ၵေႃႉၼႆႉၶႃႈၼေႃႈဝႃႈ သင်ဝႃႈပိၵ်ႉႁူင်းႁဵၼ်းၼႆၸိုင် တေမႃးႁပ်ႉသေၵေႃႈ ၵႂႃႇယူႇၸွမ်း ယွၼ်ႉပိူဝ်ႈဝႃႈ လၢၼ်ယိင်းဢွၼ်ႇၵေႃႉၼႆႉၼႆႉၼႆ ၸိူၵ်ႈၶၢႆၶူဝ်းၶွင် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၼ်းၼၢင်းၼႆႉၵေႃႈ ၸင်ႇႁႃႁွတ်ႈထိုင်မႃးတီႈပူႇရီႇရမ်ႇ လႆႈ 1 ဝၼ်း ပိူဝ်ႈတႃႇမႃးႁႃလၢၼ်ႁဵတ်းၼႆၶႃႈဢေႃႈ။ မိူဝ်ႈဝၼ်းၼၼ်ႉၼႆႉၶႃႈၼႃႇ ဝၼ်းတီႈဢၼ်ပဵၼ်ၼႆႉၼႆ မိူဝ်ႈၽွင်းတီႈမၼ်းၼၢင်းၼႆႉ ၼင်ႈလဵၼ်ႈယူႇတီႈၼႃႈႁိူၼ်းၼေႃႈ တွၼ်ႈတႃႇပေႃႈမႄႈၶွင်လၢၼ်ဢွၼ်ႇၼွင်ႉဢွၼ်ႇၼႆႉတႄႉၵေႃႈ ၵႂႃႇႁဵတ်းၵၢၼ်ယူႇတီႈၸႄႈဝဵင်းၵႃႇသင်။ မိူဝ်ႈၽွင်းၼၼ်ႉၼႆႉၵေႃႈ လႆႈမီးလၢၼ်ၸၢႆးထႅင်ႈၵေႃႉၼိုင်ႈ လႅၼ်ႈမႃးလၢတ်ႈဝႃႈ ၼၢင်းဢွၼ်ႇၼၼ်ႉ လဵၼ်ႈပၵ်ႉၾႆးၼႄႇ ၼႆဝႃႈ။ ဢၼ်ၵေႃႉပဵၼ်မႄႈထဝ်ႈၶႃႈၼေႃႈ ၵေႃႈဢမ်ႇလႆႈဝူၼ်ႉဢီႈသင်ၼမ် ထၢင်ႇဝႃႈၶဝ်ယဝ်ႉယွၵ်ႇၵၼ်ၵေႃႈယဝ်ႉ လုၵ်ႈဢွၼ်ႇၸိူဝ်းၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ၽိူဝ်ႇဝႃႈၵႂႃႇတူၺ်းၼႆၵေႃႈ လႆႈႁၼ် လၢၼ်ဢွၼ်ႇၼႆႉ ၼွၼ်းႁဵဝ်ႇၵေႃႈ ၼွၼ်းပိၼ်ႈတႃႁၢႆ ဢႃႈပၢၵ်ႇၶၢင်ႉဝႆႉယူႇ ႁဵတ်းၸိူင်ႉၼႆၼႃႇ။ မိုဝ်းၾၢႆႇၶႂႃၼႆႉၵေႃႈ ၵမ်ဝႆႉ လႆႈပဝ်ႇၶူၼ်ႁူဝ် ဢၼ်ပဵၼ်လႆႈ ဢၼ်ပဝ်ႇၶူၼ်ႁူဝ်ၼၼ်ႉၵေႃႈ သဵပ်ႇပၵ်ႉၾႆးဝႆႉယူႇ ႁဵတ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉ မၼ်းၼၢင်းၼႆႉၵေႃႈ ႁိပ်ႈၼႄ ထွတ်ႇပၵ်ႉၾႆးဢွၵ်ႇ။ ၽိူဝ်ႇဝႃႈတူၺ်းလၢၼ်ၼႆႉၵေႃႈ လၢၼ်ၼႆႉ ဢမ်ႇထူၺ်ႈၸႂ်ယဝ်ႉ ႁဵတ်းၸိူင်ႉၼႆ ၵေႃႈႁိပ်ႈၼႄသိုပ်ႇၾူၼ်းႁႃ ၽူႈမီးပုၼ်ႈၽွၼ်းၶဝ် မႃးၸွႆႈထႅမ်။ ၵူၺ်းၵႃႈဝႃႈ ၸွႆႈဢမ်ႇတၼ်းၶိုတ်းၶႃႈၼေႃႈ လၢၼ်ဢွၼ်ႇၼႆႉၵေႃႈ လူႉသဵင်ႈၵႂႃႇယဝ်ႉ ႁဵတ်းၼႆၶႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈထတ်းတူၺ်းၸွမ်းတူဝ်ၸွမ်းၶိင်းၼွင်ႉဢွၼ်ႇထႅင်ႈၶႃႈၼေႃႈ။ ႁူပ်ႉထူပ်းႁၼ်ဝႃႈ မိုဝ်းၾၢႆႇၶႂႃၼွင်ႉဢွၼ်ႇၼၼ်ႉၼႆႉ မီးႁွႆးမႆႈၶႃႈ။ ၶၢတ်ႈလၢမ်းဝႃႈ တေပဵၼ်ယွၼ်ႉပိူဝ်ႈဝႃႈ ထုၵ်ႇၺႃးၾႆးၾႃႉ သျွတ်ႉၾႆးၾႃႉ လုတ်ႇၵူၺ်း ႁဵတ်းၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃး ၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈ ၵႂႃႇထတ်းၵႂႃႇတူၺ်း ဢၼ်ပဵၼ်ဢၼ်ပဝ်ႇၶူၼ်ႁူဝ်ၼၼ်ႉၶႃႈၼႃႇ။ ၵေႃႈႁူပ်ႉထူပ်းႁၼ်ဝႃႈ မီးတူဝ်လိၵ်ႈ ဢၼ်တူဝ်လိၵ်ႈၶႄႇၵူၺ်းၼႆၼေႃႈ တီႈတႅမ်ႈဝႆႉၼၼ်ႉ ဢမ်ႇမီးတူဝ်လိၵ်ႈထႆး ၸိူင်ႉၼႆဢေႃႈ။ ၵေႃႉပဵၼ်မႄႈၼွင်ႉဢေးၼႆႉၵေႃႈလၢတ်ႈဝႃႈ လႆႈသင်ႇသိုဝ်ႉတီႈပဝ်ႇၶူၼ်ႁူဝ်ၼႆႉ မႃးတၢင်းဢွၼ်ႊလၢႆႊ တၢင်းႁိူၼ်းသီလမ် မိူဝ်ႈလိူၼ်ထူၼ်ႈထီႉ 1 ပီ 2025 တီႈပူၼ်ႉမႃးၼၼ်ႉ ၼိုင်ႈဢၼ်လႂ် 89 ဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼေႃႈ ဢၼ်ပဵၼ်ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈလၢတ်ႈဝႃႈ ၵုၼ်ႇၵႃႉတၢင်းၶၢႆ ဢၼ်ၵႃႈၶၼ်ထုၵ်ႇၼႆႉ မီးဝႆႉတင်းၼမ်တင်းလၢႆ ၼိူဝ်ဢွၼ်ႊလၢႆႊ မၼ်းထုၵ်ႇၼႃႇ မၢင်ဢၼ်ဢၼ်ၼႆႉ ႁဵတ်းၼႆၶႃႈၼေႃႈ။ ၵေႃႈမီးၵူၼ်းသူၼ်ၸႂ်လႄႈ သင်ႇသိုဝ်ႉမႃးတင်းၼမ်တင်းလၢႆ ၸိူင်ႉၼႆ။ ၵူၺ်းၵႃႈဝႃႈ မၢင်ပွၵ်ႈမၢင်လႂ်ၼႆႉ မၼ်းၵေႃႈတေလႆႈဝႃႈၸိူင်ႉႁိုဝ် မၼ်းၵေႃႈသမ်ႉၸၢင်ႈပဵၼ်ၽေး ၵဵဝ်ႇၵပ်းလူၺ်ႈလွင်ႈ ၼၢင်းဢွၼ်ႇတီႈဢၼ်လူႉသဵင်ႈသၢႆၸႂ်ၵႂႃႇၼႆႉၼႆၶႃႈၼေႃႈ။ ၵေႃႈၶႂ်ႈႁႂ်ႈ ဢၼ်ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ႁႂ်ႈလႆႈထတ်းတူၺ်း လွင်ႈလၢၼ်ႉၵႃႉ ၵုၼ်ႇၵႃႉတၢင်းၶၢႆ ဢၼ်ၶၢႆၶိူင်ႈၸႂ်ႉၾႆးၾႃႉၼႆႉ ပဵၼ်ၽႂ်လႂ်ယူႇတီႈလႂ် ယဝ်ႉၵေႃႈသမ်ႉတေလႆႈၸွႆႈဢဝ်ပုၼ်ႈၽွၼ်းသင်ၸိူင်ႉႁိုဝ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈဢဝ်ၶူဝ်းၶွင်တီႈဢၼ်မၼ်းဢမ်ႇမႅၼ်ႈၸွမ်းၼင်ႇပိူင်မီးဝႆႉ တၢင်းထႆးၶဝ်ႁွင်ႉဝႃႈ မၢတ်ႉတထၢၼ်ၼႆၶႃႈၼေႃႈ။ ၶွၼ်ႇလတီႇမၼ်းလီႁႃႉသင်ႁႃႉၼႆ ဢမ်ႇသင်ထုၵ်ႇ မၼ်းၵေႃႈၸၢင်ႈပဵၼ်ၽေးထိုင်သၢႆၸႂ်ၵူၼ်းလႆႈ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ၵဵဝ်ႇၵပ်းလူၺ်ႈလွင်ႈၶိူင်ႈၸႂ်ႉၾႆးၾႃႉၼႆႉၶႃႈၼႃႇ ၶႃႈၼႆႉၵေႃႈ ၶႂ်ႈယွၼ်းမွၵ်ႇလၢတ်ႈ ပၼ်တၢင်းၶႆႈၸႂ်ဢိတ်းၼိုင်ႈၼႆၶႃႈၼေႃႈ။ ဢမ်ႇဝႃႈတေပဵၼ်တီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၵေႃႈယဝ်ႉၼႆၶႃႈ။ ၵူၼ်းႁဝ်းၶႃႈ ၵူႈၵေႃႉ သၽႃႇဝၼႆႉ ၽႂ်ၽႂ်ၵေႃႈ ၶႂ်ႈလႆႈၶႂ်ႈသိုဝ်ႉၶူဝ်းၶွင် ဢၼ်ထုၵ်ႇဢၼ်ပေႃးၶႃႈၼေႃႈ။ ယွၼ်ႉပိူဝ်ႈဝႃႈမၼ်းၼႆႉၵေႃႈ သၢၵ်ႈသႃႇငိုၼ်း ႁဵတ်းၼႆ ၸွင်ႇမႅၼ်ႈၶႃႈႁိုဝ်။ ပေႃးဝႃႈပီႈၼွင်ႉၶႃႈတေသိုဝ်ႉ ႁဝ်းဝႃႈထူင်တိၼ်ထူင်မိုဝ်းႁႃႉ သိုဝ်ႉၶူဝ်းႁႃႉ ၶူဝ်းၶွင်ဢၼ်ၸႂ်ႉတၢင်းၼွၵ်ႈ မိူၼ်ၸိူင်ႉၼင်ႇဝႃႈ ၵွၵ်းတၵ်းၼမ်ႉႁႃႉ ဢၼ်ပဵၼ် ဢၼ်သၵ်ႉၶူဝ်းၵလမင်း သၵ်ႉၶူဝ်းသၵ်ႉႁၢင်ႈ ဢၼ်ၸႂ်ႉတၢင်းၼွၵ်ႈၼၼ်ႉတႄႉၵေႃႈ ႁဝ်းၵေႃႈဝႃႈဝႆႉႁေၵွၼ်ႇၶႃႈၼေႃႈ မၼ်းၵေႃႈဢမ်ႇတိူဝ်ႉၶိူဝ်းၵမ်းသိုဝ်ႈ။ ၵူၺ်းၵႃႈဝႃႈ ပေႃးဝႃႈပဵၼ်ၶိူင်ႈၸႂ်ႉၾႆးၾႃႉၼႆႉ ၶႂ်ႈၼႄႉၼမ်းဝႃႈ ယႃႇပေသိုဝ်ႉဢၼ်ၵႃႈၶၼ်ထုၵ်ႇမၼ်း ၼႆၸိူဝ်းၼႆႉမႃးၸႂ်ႉတိုဝ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈမၼ်းၸၢင်ႈထိုင်သၢႆၸႂ်ၵမ်းသိုဝ်ႈၼေႃႈ ပီႈၼွင်ႉၶႃႈ။ ၶိူင်ႈၸႂ်ႉၾႆးၾႃႉၵူႈမဵဝ်းမဵဝ်းယဝ်ႉဢႃႈၶႃႈၼေႃႈ ပႃးၸဵမ်သၢႆၾႆး ပၢၵ်ႉၾႆး ႁဵတ်းၼႆၶႃႈဢေႃႈၼေႃႈ။ ယွၼ်ႉဝႃႈမၼ်းၸၢင်ႈပဵၼ်ၽေးထိုင်သၢႆၸႂ် ၵေႃႈၶတ်းၸႂ်သိုဝ်ႉဢၼ်တီႈမၼ်း ၶွၼ်ႇလတီႇမၼ်းၶႅမ်ႉဢိတ်းၼိုင်ႈၼႆႉတေလီ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်ၶႂ်ႈပီႈၼွင်ႉၶႃႈဝႆႉၼၵ်း လွင်ႈတၢင်းၵိၼ် တၢင်းၵိၼ်တၢင်းယမ်ႉၼႆႉၵေႃႈမိူၼ်ၵၼ်ၼႆၶႃႈၼေႃႈ။ ယႃႇပေဝူၼ်ႉသွၼ်ႇႁၼ်ဝႃႈ ၶၼ်မၼ်းထုၵ်ႇႁေၵေႃႈ သိုဝ်ႉဢၼ်ထုၵ်ႇမၼ်းမႃးၵိၼ်ၼႆ ယွၼ်ႉဝႃႈႁဝ်းၶႃႈၵိၼ်ၶဝ်ႈၵႂႃႇၼႂ်းတူဝ်ႁဝ်းၶႃႈလူး မၼ်းၵေႃႈၸၢင်ႈပဵၼ်ၽေးထိုင်တူဝ်ႁဝ်းၶႃႈလႆႈမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈတေၸၢင်ႈလႆႈႁပ်ႉထွမ်ႇလႄႈ ၸၢင်ႈလႆႈၾၢင်ႉသတိၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း။ ယွၼ်းႁႂ်ႈၵူႈၵေႃႉယူႇလီလွတ်ႈၽေးၶႃႈ။ မႂ်ႇသုင်ၶႃႈ။